မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 29 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ၽူႈၶၢၼ်ပၢၵ်ႇႁိူၼ်းႁေႃၶၢဝ် လၢတ်ႈဝႃႈ ၸွမ်ၸိုင်ႈထရမ်ႉ တေၼႄႁႂ်ႈႁၼ်မိူင်းငရၢႆး သင်ဝႃႈဢီႇရၢၼ်းဢမ်ႇယွမ်း။ ၶၢဝ်ႇထႅင်ႈတွၼ်ႈၼိုင်ႈ ႁႅင်းၵၢၼ်ယၢၼ်မိူင်းလၢႆလၢႆၵေႃႉ တီႈဝဵင်းၵဵင်းမႂ်ႇ ထုၵ်ႇၺႃးတီႉၺွပ်းၵုမ်းတူဝ်။ ၶၢဝ်ႇထႅင်ႈတွၼ်ႈၼိုင်ႈ ယူႇတီႈႁွင်ႈၵၢၼ်လူင်ၾၢႆႇၸတ်းႁႃၵၢၼ်ငၢၼ်း တီႈမိူင်းထႆး တိုၵ်းသူၼ်းႁႂ်ႈႁႅင်းၵၢၼ်ႁဵတ်းၵၢၼ်ၸွမ်းၼင်ႇဢၼ်ၸဝ်ႈၵဝ်ႇမီးသုၼ်ႇလႆႈႁဵတ်းၼၼ်ႉ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ တၢင်းၾၢႆႇၽူႈၶၢၼ်ပၢၵ်ႇႁိူၼ်းႁေႃၶၢဝ်ၶႃႈၼေႃႈ လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉတိူၼ်ဝႃႈ ၸွမ်ၸိုင်ႈထရမ်ႉ တေၼႄႁႂ်ႈႁၼ်မိူင်းငရၢႆး သင်ဝႃႈဢီႇရၢၼ်းၼၼ်ႉ ဢမ်ႇယွမ်းႁပ်ႉၶေႃႈတူၵ်းလူင်း။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈၶၢၼ်ပၢၵ်ႇႁိူၼ်းႁေႃၶၢဝ် လႆႈဢွၵ်ႇမႃးလၢတ်ႈဝႃႈ ပၢင်ဢုပ်ႇဢူဝ်းဝူင်ႈၵၢင်ဢီႇရၢၼ်း လႄႈတင်းဢမေႇရိၵၢၼ်ႇ တိုၵ်ႉမီးလွင်ႈၸတ်းပွင်ယူႇ။ ပေႃးယဝ်ႉၵေႃႈ ပၼ်ၾၢင်ႉတိူၼ်ဝႃႈ ၸွမ်ၸိုင်ႈထရမ်ႉ တေၼႄႁႂ်ႈႁၼ်မိူင်းငရၢႆး သင်ဝႃႈဢမ်ႇၸၢင်ႈဢုပ်ႇဢူဝ်းၵၼ် ဢီႇရၢၼ်းဢမ်ႇယွမ်းၸွမ်းၶေႃႈတူၵ်းလူင်း ပိူဝ်ႈတႃႇႁႂ်ႈမီးမႃးလွင်ႈငမ်းယဵၼ်ၼႆဢေႃႈ။ ၵဵဝ်ႇလူၺ်ႈလွင်ႈၼႆႉ တၢင်းၾၢႆႇဢီႇရၢၼ်းၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ မိူဝ်ႈလဵဝ်တၢင်းၾၢႆႇဢီႇရၢၼ်းၶဝ်ၼႆႉၵေႃႈ ယူႇၼႂ်းၶိင်ႇၶၢဝ်းယၢမ်းတီႈဝူၼ်ႉထတ်းထွင်တူၺ်းယူႇၼၼ်ႉၼႃႇၼေႃႈ ဝႃႈၶေႃႈတူၵ်းလူင်းၼၼ်ႉ ၸွင်ႇတေၸၢင်ႈယွမ်းႁပ်ႉလႆႈႁႃႉ ၶေႃႈလႂ်ယွမ်းႁပ်ႉလႆႈ ၶေႃႈလႂ်ဢမ်ႇယွမ်းႁပ်ႉလႆႈ ဝႃႈသင်ဝႃႈၸိူဝ်းၼႆႉၼႆဢေႃႈ။ လိူဝ်သေၼၼ်ႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းႁွင်ႈၵၢၼ်လူင်ၾၢႆႇၵႅတ်ႇၶႄဢမေႇရိၵၢၼ်ႇၶႃႈ မီးလွင်ႈႁၢင်ႈႁႅၼ်းသူင်ႇဢဵၼ်ႁႅင်းသိုၵ်း လႄႈ ၶိူင်ႈၸႂ်ႉၶူဝ်းတိုဝ်းၸိူဝ်းၼႆႉ ၶဝ်ႈတၢင်းပွတ်းဝၼ်းဢွၵ်ႇၵၢင် ပိူဝ်ႈတႃႇထႅမ်ဢဵၼ်ႁႅင်းတၢင်းပွတ်းတွၼ်ႈၼၼ်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ CBS တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈႁႅင်းၵၢၼ်ၶႃႈ လဝၵ ၵဵင်းမႂ်ႇ တီႉၺွပ်းၵုမ်းတူဝ် ၵူၼ်းယၢၼ်မိူင်းၸဵတ်းၵေႃႉ။ မိူဝ်ႈဝၼ်းထီႉ 28 ၼႆႉၼေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်း လဝၵ ၵဵင်းမႂ်ႇၶႃႈ ႁူမ်ႈမိုဝ်းၵၼ်တင်းလၢႆပႃႈလၢႆၾၢႆႇ ဢမ်ႇဝႃႈတေပဵၼ်ၾၢႆႇၸတ်းႁႃၵၢၼ်ငၢၼ်းၶႃႈ ၾၢႆႇၽူႈမီးပုၼ်ႈၽွၼ်းၼႂ်းပိုၼ်ႉတီႈ ဝႃႈသင်ဝႃႈၸိူဝ်းၼႆႉ လႆႈလူင်းပိုၼ်ႉတီႈၵႂႃႇၵူတ်ႇထတ်း ၸွမ်းသႅင်ႇလၢၼ်ႉ ဢၼ်မီးဝႆႉယူႇတီႈဢိူင်ႇၾႃႉႁၢမ်ႈ ၸႄႈဝဵင်းမိူင်း ၸႄႈတွၼ်ႈၵဵင်းမႂ်ႇ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈဝႃႈ မီးလွင်ႈလၵ်ႉလွမ်ၸၢင်ႈႁႅင်းၵၢၼ်ယၢၼ်မိူင်းမႃးႁဵတ်းၵၢၼ် လူၺ်ႈဢမ်ႇၸွမ်းမၢႆမီႈၼႆဢေႃႈ။ ၽိူဝ်ႇဝႃႈလူင်းပိုၼ်ႉတီႈသေ ၵႂႃႇၵူတ်ႇထတ်းၼႆၵေႃႈ လႆႈႁူပ်ႉထူပ်းႁၼ်ၵူၼ်းယၢၼ်မိူင်း တင်းမူတ်းတေမီးယူႇၸဵတ်းၵေႃႉၶႃႈ။ ပဵၼ်ၵူၼ်းမိူင်းႁူမ်ႈတုမ်သၢမ်ၵေႃႉ ပေႃးယဝ်ႉၵေႃႈ ပဵၼ်ၵူၼ်းတီႈဢၼ်ယိပ်းဝႆႉ 10 ပီ ဝႆႉပိုၼ်ႉတီႈသုင်ၼႆႉၼေႃႈ သၢမ်ၵေႃႉ ၵူၼ်းလၢဝ်းၼိုင်ႈၵေႃႉၼႆဢေႃႈ။ လႆႈတွင်ႈလႆႈထၢမ်ၸိူဝ်းၶဝ်တင်းၸဵတ်းၵေႃႉၶႃႈ လႆႈႁူႉဝႃႈ တႃႇသၢမ်ၵေႃႉၼၼ်ႉ ဢမ်ႇမီးဝႂ်ၶႂၢင်ႉႁဵတ်းၵၢၼ်ၼေႃႈ ဢမ်ႇမီးဝတ်းဝႂ်ၶႃႈ။ ထႅင်ႈသီႇၵေႃႉတႄႉၵေႃႈ မီးဝတ်းဝႂ်ယူႇ ၵူၺ်းၵႃႈဝႃႈ မႃးႁဵတ်းၵၢၼ်တီႈသႅင်ႇလၢၼ်ႉဢၼ်ၼႆႉ လႆႈမွၵ်ႈ 2 လိူၼ်ၸိူဝ်းၼႆႉယဝ်ႉ ဢမ်ႇပႆႇလႆႈၵႂႃႇၸႅင်ႈၶၢႆႉတီႈႁဵတ်းၵၢၼ်လႄႈ ပေႃႈလဵင်ႉၼၢႆးၸၢင်ႈ ဝႃႈႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ၸင်ႇလႆႈဢဝ်တူဝ်ၸိူဝ်းၶဝ်ၼႆႉ သူင်ႇၵႂႃႇတီႈႁူင်းပေႃႈလဵင်ႉမႄႈပိင်း ပိူဝ်ႈတႃႇပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼႆဢေႃႈ။ မိူဝ်ႈလဵဝ်တီႈၼႂ်းမိူင်းထႆးၼႆႉၶႃႈၼႃႇ ပိူၼ်ႈမီးဝႆႉပိူင်ၶဵင်ႈၶႅင် ၵူတ်ႇထတ်းပီႈၼွင်ႉႁႅင်းၵၢၼ်ယၢၼ်မိူင်းၶႃႈဢေႃႈ။ ပိူဝ်ႈတႃႇႁႄႉၵင်ႈၼင်ႇႁိုဝ် ၵူၼ်းယၢၼ်မိူင်း ဢၼ်ၶဝ်ႈမႃးတီႈၼႂ်းမိူင်းထႆးႁေၵေႃႈ မီးလွင်ႈႁဵတ်းတၢင်းသၢင်ႈ ဢၼ်ဢမ်ႇၸွမ်းပၵ်းပိူင်မၢႆမီႈ ဝႃႈသင်ဝႃႈၸိူဝ်းၼႆႉ။ လိူဝ်သေၼၼ်ႉၵေႃႈ ပိူၼ်ႈပၵ်းတႃတူၺ်းပႃး ၵူၼ်းတီႈဢၼ်ပၼ်လွင်ႈတၢင်းၸွႆႈထႅမ် ၵူၼ်းတီႈဢၼ်ၵဵဝ်ႇၶွင်ႈ ဝႃႈသင်ဝႃႈၸိူဝ်းၼႆႉၼေႃႈ ပႃးၸဵမ်လွင်ႈ တေႃႉၵူၼ်းဢမ်ႇမီးဝတ်းဝႂ်ၶဝ်ႈမိူင်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈ။ ပေႃးယဝ်ႉၵေႃႈ ၶႂ်ႈယွၼ်းပၼ်ၾၢင်ႉတိူၼ်ထိုင်ပၼ်ပီႈၼွင်ႉၶႃႈပႃးၶႃႈၼေႃႈ။ သင်ဝႃႈပီႈၼွင်ႉႁဝ်းၶႃႈ ႁဵတ်းၵၢၼ်တီႈလႂ်တၢင်းလႂ်သေဢမ်ႇဝႃႈ ပေႃးဝႃႈပဵၼ်လႆႈၼႆၼႃႇ ၼႂ်းဝတ်းဝႂ်ပီႈၼွင်ႉႁဝ်းၶႃႈၼၼ်ႉ ဢဝ်ၸိုဝ်ႈပေႃႈလဵင်ႉၼၢႆးၸၢင်ႈ ဢၼ်ပီႈၼွင်ႉၶႃႈႁဵတ်းၵၢၼ်ၸွမ်းၵမ်းသိုဝ်ႈၼၼ်ႉသႂ်ႇၼႆ မၼ်းတေတိူဝ်းလွတ်ႈၽေးၼႆၶႃႈဢေႃႈ။ သင်ၸိူဝ်ႉၼင်ႇပီႈၼွင်ႉႁဝ်းၶႃႈ ၵႂႃႇဢဝ်ၸိုဝ်ႈတၢင်ႇတီႈတၢင်ႇတၢင်း မႃးႁဵတ်းပဵၼ်ၸိုဝ်ႈပေႃႈလဵင်ႉၼၢႆးၸၢင်ႈပီႈၼွင်ႉႁဝ်းၶႃႈၼၼ်ႉ ပေႃးဝႃႈၼႆ ပေႃးဝႃႈပိူၼ်ႈမႃးထတ်းၼႆ မၼ်းၵေႃႈတေၸၢင်ႈၺႃးဢဝ်တၢင်းၽိတ်းၼၼ်ႉယဝ်ႉၶႃႈ။ မိူၼ်ၼင်ႇဝႃႈ တီႈႁဝ်းႁဵတ်းၵၢၼ်ၶႃႈၼေႃႈ သမ်ႉပဵၼ်တီႈၼိုင်ႈ ၸိုဝ်ႈပေႃႈလဵင်ႉၼၢႆးၸၢင်ႈၵေႃႈပဵၼ်တီႈၼိုင်ႈ ဢၼ်တႅမ်ႈဝႆႉၼႂ်းဝတ်းၼႂ်းဝႂ် သမ်ႉပဵၼ်ထႅင်ႈတီႈ မၼ်းဢမ်ႇမိူၼ်ၵၼ်လႄႈ ၸိူဝ်းၼႆႉၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ၽဵၵ်ႉလဝၵ ၵဵင်းမႂ်ႇ တၢင်ႇဝႆႉၵမ်းသိုဝ်ႈၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ယူႇတီႈၽူႈမီးပုၼ်ႈၽွၼ်း ႁွင်ႈၵၢၼ်လူင်ၾၢႆႇၸတ်းႁႃၵၢၼ်ငၢၼ်းၶႃႈ ပၼ်ၾၢင်ႉတိူၼ်ထိုင်ပၼ်ႁႅင်းၵၢၼ်ယၢၼ်မိူင်းဝႃႈ ယႃႇပေႁဵတ်းၵၢၼ်ဢၼ်ႁႄႉႁၢမ်ႈဝႆႉ ႁႂ်ႈႁဵတ်းၵၢၼ်ၸွမ်းၼင်ႇဢၼ်ၸဝ်ႈၵဝ်ႇမီးသုၼ်ႇလႆႈႁဵတ်းၵၢၼ်ၼၼ်ႉၵူၺ်းၼႆဢေႃႈ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 3 ပီ 2026 ၼႆႉ မီး မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်း တီႈႁွင်ႈၵၢၼ်လူင်ၾၢႆႇၸတ်းႁႃၵၢၼ်ငၢၼ်း လႆႈဢွၵ်ႇမႃးလၢတ်ႈဝႃႈ တီႈၼႂ်းမိူင်းထႆးၼႆႉၼႆႉ ဢိင်ၼိူဝ်မီးလွင်ႈၶွင်ႉၶမ်ၵူၼ်းႁဵတ်းၵၢၼ် မီးဢမ်ႇၵုမ်ႇထူၼ်ႈ ပဵင်းပေႃးသေၵေႃႈ ထိုင်တီႈလူင်ပွင်ၸိုင်ႈၼႆႉၶႃႈၼႃႇ လႆႈပိုတ်ႇတိုဝ်ႉတၢင်း ဢဝ်ၵူၼ်းတၢင်ႇဝၢၼ်ႈတၢင်ႇမိူင်းမႃးႁဵတ်းၵၢၼ်ၼႆၶႃႈၼေႃႈ။ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈ ၵေႃႈတေမီးၵူၼ်းမိူင်းႁူမ်ႈတုမ် ၵူၼ်းမိူင်းလၢဝ်း ၵူၼ်းမိူင်းၶႅမ်ႇပူဝ်းတီးယႃး လႄႈတင်းဝႅတ်ႉၼၢမ်း လႄႈၸိူဝ်းၼႆႉၼႆဢေႃႈ မႃးႁဵတ်းၵၢၼ်တီႈၼႂ်းမိူင်းထႆး။ ၵူၺ်းၵႃႈဝႃႈ ႁႅင်းၵၢၼ်တီႈဢၼ်ၶဝ်မႃးႁဵတ်းၵၢၼ်ၼၼ်ႉၼႆ တေလႆႈယူႇၼႂ်းၶွပ်ႇပိူင် တေလႆႈတိုဝ်းၵမ်ႁဵတ်းၸွမ်းၼင်ႇ ပၵ်းပိူင်မၢႆမီႈၶႃႈၼေႃႈ ၸွမ်းၼင်ႇ ၼႃႈတီႈၵၢၼ်ငၢၼ်းဢၼ်တႅမ်ႈဝႆႉတီႈၼႂ်းဝတ်းဝႂ်တူဝ်ၸဝ်ႈၵဝ်ႇၼၼ်ႉ ၸိူင်ႉၼႆဢေႃႈ။ ပယွၼ်ႉလၢတ်ႈထႅင်ႈဝႃႈ ပႄႉသမ်ႉဝႃႈ ႁႅင်းၵၢၼ်ဢၼ်ၶဝ်မႃးယူႇတီႈၼႂ်းမိူင်းထႆး မီးဝတ်းဝႂ်ထုၵ်ႇမႅၼ်ႈယဝ်ႉဝႃႈၼႆသေတႃႉ တိုၼ်းဝႃႈတေဢမ်ႇလႆႈၵႂႃႇႁဵတ်းၵၢၼ်ဢၼ်ႁႄႉႁၢမ်ႈဝႆႉၶႃႈၼေႃႈ ၼႃႈၵၢၼ်ဢၼ်မီးဝႆႉပၼ်တွၼ်ႈတႃႇပီႈၼွင်ႉၵူၼ်းထႆးႁဵတ်းၶႃႈၼေႃႈ။ မိူဝ်ႈလဵဝ်ၵေႃႈ တေမီးယူႇမွၵ်ႈ 40 ၼႃႈၵၢၼ်လႄႈ ၸိူဝ်းၼႆႉ ဢထိၵပိူင်လူင်မၼ်းၼႆႉတႄႉၵေႃႈ ၵၢၼ်ၶၢႆတၢင်းၵိၼ်တၢင်းယမ်ႉၶႃႈ။ မိူၼ်ၸိူင်ႉၼင်ႇ ဢဝ်တၢင်းၵိၼ်တၢင်းယမ်ႉ သႂ်ႇသႃႉ သႂ်ႇသွင်း သႂ်ႇၵူၺ်သေၵေႃႈ ႁၢပ်ႇသေ လႄႇႁႃၶၢႆ ဢမ်ႇၼၼ်ၵေႃႈ သႂ်ႇၼႂ်းလေႃႉၶဵၼ်လေႃႉထူဝ်းသေၵေႃႈ လႄႇႁႃၶၢႆၼေႃႈ။ ဢမ်ႇဝႃႈတေၶၢႆမၢၵ်ႇမႆႉမၢၵ်ႇတွၵ်ႇ ၶၢႆမူပိင်ႈ ၶၢႆတၢင်းၵိၼ်တၢင်းယမ်ႉ တၢင်ႇၸိူဝ်ႉတၢင်ႇပိူင်လႄႈ ၸိူဝ်းၼႆႉ ပီႈၼွင်ႉႁႅင်းၵၢၼ်ယၢၼ်မိူင်း တိုၼ်းဝႃႈ ဢမ်ႇႁဵတ်းလႆႈလႃးလႃး ယွၼ်ႉၵွပ်ႈပိူဝ်ႈဝႃႈ ပဵၼ်ၵၢၼ်တီႈဢၼ်မီးဝႆႉပၼ်တွၼ်ႈတႃႇပီႈၼွင်ႉၵူၼ်းထႆးႁဵတ်းၵႃႈၼၼ်ႉၵူၺ်းၼႆဢေႃႈ။ သင်ႁူပ်ႉထူပ်းႁၼ်ႁႅင်းၵၢၼ်ယၢၼ်မိူင်း လွမ်ၶၢႆတၢင်းၵိၼ်တၢင်းယမ်ႉ ဢမ်ႇဝႃႈတေပႆသေၶၢႆႁႃႉ ႁၢပ်ႇႁေၶၢႆႁႃႉ ထူဝ်းလေႃႉထူဝ်းႁေၶၢႆႁႃႉ ပႄႉသမ်ႉဝႃႈ တေမီးပီႈၼွင်ႉၵူၼ်းထႆး ယူႇတၢင်းလင် ဢွၵ်ႇၸိုဝ်ႈဢွၵ်ႇသဵင်ပၼ်ဝႃႈၼႆသေတႃႉၵေႃႈယဝ်ႉၼႆၶႃႈၼေႃႈ။ ပေႃးဝႃႈပိူၼ်ႈၸွပ်ႇႁူႉဝႃႈ ဢမ်ႇၸွမ်းပိူင် ပေႃးၼႆတႄႉ တေၸၢင်ႈၺႃးဢဝ်တၢင်းၽိတ်း တင်းၵူၼ်းယၢၼ်မိူင်းလႄႈ ပီႈၼွင်ႉၵူၼ်းထႆး ဢၼ်ယူႇပၢႆးလင်သေ ပၼ်လွင်ႈတၢင်းၸွႆႈထႅမ်ၸိူင်ႉၼႆ ပႃးထႅင်ႈလူးၵွၼ်ႇယဝ်ႉ ၸိူင်ႉၼႆၶႃႈဢေႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ ပိူၼ်ႈၵေႃႈလၢတ်ႈပႃး လွင်ႈၵူၼ်းႁဵတ်းၵၢၼ် ဢၼ်ယူႇတီႈၼႃႈသႅင်ႇၼႃႈလၢၼ်ႉ ႁေၵေႃႈ ၶၢႆတၢင်းၶၢႆ မိူဝ်ႈပေႃႈလဵင်ႉမႄႈလဵင်ႉ ဢမ်ႇယူႇၼၼ်ႉၼႆၼေႃႈ။ လွင်ႈၼႆႉတႄႉၵေႃႈ လႆႈႁူႉဝႃႈ တၢင်းၾၢႆႇၸတ်းႁႃၵၢၼ်ငၢၼ်းၶဝ်ၼႆႉ မီးလွင်ႈယွၼ်ႇယၢၼ်းပၼ်ၼႆဢေႃႈ။ ၵူၺ်းၵႃႈဝႃႈ တေလႆႈႁဵတ်းၸွမ်းၼင်ႇပၵ်းပိူင်ဢၼ်တမ်းဝၢင်းဝႆႉ မိူၼ်ၼင်ႇဝႃႈ ၶဝ်တေတူၺ်းတီႈၶွၼ်ႇဝႃႈ ႁၢင်ႈဝႃႈ ႁဵတ်းၸိူင်ႉၼႆႁေ လိူဝ်သေၼၼ်ႉၵေႃႈ တေလႆႈၵႂႃႇတိူဝ်းယွၼ်းၽိူမ်ႉထႅင်ႈၼေႃႈ။ မိူၼ်ၼင်ႇဝႃႈ လိူဝ်သေႁဵတ်းၵၢၼ်ဢၼ်ၼႆႉယဝ်ႉ တေယွၼ်းယူႇၼႃႈသႅင်ႇလၢၼ်ႉၼႆ ၶၢႆၶူဝ်းၼႆ မၼ်းတေလႆႈၵႂႃႇယွၼ်းၶႂၢင်ႉထႅင်ႈတွၼ်ႈၼိုင်ႈ ႁဵတ်းၼႆဢေႃႈ။ ၵေႃႈၼႃႇ တွၼ်ႈတႃႇၵၢၼ်ၶၢႆတၢင်းၵိၼ်တၢင်းယမ်ႉ လေႃႉထူဝ်းဝႃႈ ႁၢပ်ႇႁေၶၢႆဝႃႈ သင်ဝႃႈၸိူင်ႉၼႆတႄႉၵေႃႈ တိုၼ်းဝႃႈဢမ်ႇႁဵတ်းလႆႈလႃးလႃး ဢမ်ႇယွၼ်ႇယၢၼ်းပၼ်လႃးလႃး ၼႆၼၼ်ႉယဝ်ႉၼႆၶႃႈ။ ႁွင်ႈၵၢၼ်ၾၢႆႇၸတ်းႁႃၵၢၼ်ငၢၼ်း ယွၼ်းတၢင်းႁူမ်ႈမိုဝ်းထိုင်ပီႈၼွင်ႉၵူၼ်းထႆးဝႃႈ ႁႂ်ႈၵိုတ်းလွင်ႈၵႂႃႇသိုဝ်ႉတၢင်းၵိၼ်တၢင်းယမ်ႉ တီႈပေႃႈၵႃႉမႄႈၵႃႉ ဢၼ်ပဵၼ်ၵူၼ်းယၢၼ်မိူင်း ၵူၼ်းၼွၵ်ႈမိူင်းသေၵေႃႈ ႁႂ်ႈလိူၵ်ႈသိုဝ်ႉတၢင်းၵိၼ်တၢင်းယမ်ႉ ၵုၼ်ႇၵႃႉတၢင်းၶၢႆ တီႈပေႃႈၵႃႉမႄႈၵႃႉထႆး ၵႃႈၼၼ်ႉၵူၺ်းၼႆၶႃႈဢေႃႈ။ ယႃႇပေၵႂႃႇၵမ်ႉထႅမ်ပၼ်ႁႅင်းဢီး ၵူၼ်းတီႈဢၼ်ႁဵတ်းဢမ်ႇၸွမ်းပၵ်းပိူင်မၢႆမီႈ။ သင်ႁူပ်ႉထူပ်းႁၼ် ႁႅင်းၵၢၼ်ယၢၼ်မိူင်း ဢဝ်တၢင်းၵိၼ်တၢင်းယမ်ႉ လႄႇႁႃၶၢႆ ၸွမ်းၵိဝ်ႇၸွမ်းတၢင်း ဝႃႈသင်ဝႃႈၸိူင်ႉၼႆ ပေႃးဝႃႈၼႆၸိုင် ႁႂ်ႈလႆႈတိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ်လႆႈတႃႇသေႇ ဝႃႈၸိူင်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ สวท. ၼႆၶႃႈၼေႃႈ လႆႈတႅမ်ႈတၢင်ႇဝႆႉ ဝႃႈၸိူင်ႉၼႆၶႃႈ။ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ မိူဝ်ႈလဵဝ်ၼႆႉ ႁဝ်းၶႃႈတေႁၼ်လႆႈဝႃႈ တီႈၼႂ်းမိူင်းထႆးၼႆႉ ပိူၼ်ႈၵေႃႈမီးလွင်ႈၶဵင်ႈၶႅင် ထတ်းႁႅင်း ႁဵတ်းၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ မိူဝ်ႈပႆႇပဵၼ်ၼႆႉၵေႃႈ ႁူႉဝႆႉၾၢင်ႉဝႆႉၼႆႉ မၼ်းလီၶႃႈၼေႃႈ။ ပေႃးဝႃႈပဵၼ်မႃးယဝ်ႉတႄႉၵေႃႈ မၼ်းၵေႃႈယၢပ်ႇၼႆၶႃႈၼႃႇ။ မႂ်ႇသုင်ၶႃႈ။